မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉ ၽူႈမႃးပၼ်ႁႅင်းတူၺ်းဝီႇတီႇဢူဝ်ႇၶႃႈ တီႈၼိူဝ်ဢွၼ်ႇလၢႆး တင်းမူတ်းတင်းသဵင်ႈၼႆႉၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈမႃးယူႇဝႆႉတီႈသူၼ်သတ်းၼႆႉၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ပဵၼ်ဝၼ်းလိူၼ် 8 မူၼ်း ဝၼ်းၶဝ်ႈဝႃႇၼႆႉၶႃႈၼေႃႈ။ ၶႃႈၵေႃႈတေမႃးလႄႇတူၺ်းသူၼ်သတ်း ၼႂ်းဝဵင်းၵဵင်းမႂ်ႇၼႆႉၶႃႈၼေႃႈ။ တေႃႈလဵဝ်ၵေႃႈ ၶႃႈယူႇဝႆႉတီႈသူၼ်သတ်းတၢင်းၶဝ်ႈသူၼ်သတ်းၶႃႈၼေႃႈ။ ၵမ်းၵေႃႈ ၶႃႈတေၶဝ်ႈၵႂႃႇလႄႇၸွမ်းၵၼ်ၼႆႉၶႃႈ။ တေႃႈလဵဝ် ဢၼ်ၼႆႉ ႁၼ်တၢင်းလင်ၶႃႈၼႆႉၵေႃႈ တေပဵၼ်တၢင်းၶဝ်ႈသူၼ်သတ်း ဝဵင်းၵဵင်းမႂ်ႇၼႆႉၶႃႈၼေႃႈ။ ဢေႃႈၶႃႈ ၵမ်းၵေႃႈ ၶႃႈတေၶဝ်ႈၵႂႃႇလႄႇတူၺ်းၸွမ်းၵၼ်ၶႃႈၼေႃႈ။ တေႃႈလဵဝ်ၵေႃႈ ၶႃႈတေၵႂႃႇသိုဝ်ႉဝႂ် တႃႇတေၶဝ်ႈတူၺ်း တႃႇတေၶဝ်ႈလႄႇၼႂ်းသူၼ်သတ်းၼႆႉၶႃႈ။ တွၼ်ႈတႃႇၶႃႈတေလႆႈၶဝ်ႈၵႂႃႇသိုဝ်ႉဝႂ် တွၼ်ႈတႃႇတေၶဝ်ႈလႄႇၼႂ်းသူၼ်သတ်းၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ႁၼ်ပီႈၼွင်ႉၶႃႈ လၢႆလၢႆတီႈလၢႆလၢႆတၢင်းၵေႃႈ မႃးလႄႇၵၼ်ၼမ်တႄႉၼႆႉၶႃႈၼေႃႈ။ ဢေႃႈၶႃႈ မီးၸိူင်ႉႁိုဝ်ၼႆ ၶႃႈတေၶဝ်ႈၵႂႃႇလႄႇတူၺ်းၸွမ်းၵၼ်ၶႃႈၼေႃႈ။ ဢေႃႈၶႃႈ ဢၼ်ပီႈၼွင်ႉၶႃႈလႆႈႁၼ်တၢင်းၼႃႈၼႆႉၵေႃႈ တေပဵၼ်တၢင်းၶဝ်ႈသူၼ်သတ်း ဝဵင်းၵဵင်းမႂ်ႇၼႆႉၶႃႈၼေႃႈ။ ၵေႃႈတေမီးပီႈၼွင်ႉၶႃႈ လၢႆလၢႆတီႈလၢႆလၢႆတၢင်းမႃးလႄႇၼႆႉၶႃႈၼေႃႈ။ ပီႈၼွင်ႉတႆး ပီႈၼွင်ႉထႆး ၸႂ်ႉယူႇၼႂ်းဝဵင်းၵဵင်းမႂ်ႇၼႆႉၶႃႈ။ ၵွပ်ႈပိူဝ်ႈဝႃႈ ဝၼ်းမိူဝ်ႈၼႆႉပဵၼ်ဝၼ်းၶဝ်ႈဝႃႇ ဝၼ်းလိူၼ် 8 မူၼ်းၼႆႉလႄႈ ပီႈၼွင်ႉၶႃႈၵေႃႈ လႆႈလိုဝ်ႈၵၢၼ်လိုဝ်ႈငၢၼ်းယဝ်ႉၵေႃႈ မႃးလႄႇၼႆႉၶႃႈၼေႃႈ၊ မႃးလႄႇသူၼ်သတ်းၼႆႉၶႃႈ။ ပေႃးၶိုၼ်ႈၵႂႃႇတၢင်းၼိူဝ်ပုၼ်ႉၵေႃႈ တေပဵၼ်လွႆသုထဵပ်ႈၼႆႉၶႃႈၼေႃႈ။ ဢၼ်ပီႈၼွင်ႉတႆးၵေႃႈ ႁွင်ႉဝႃႈ လွႆမျႃႉသပိတ်ႈ ဝႃႈၼၼ်ၶႃႈၼေႃႈ။ ၼၼ်ႉ ပေႃးၶိုၼ်ႈၵႂႃႇတၢင်းၼိူဝ်လွႆ မၼ်းၵေႃႈတေၵႂႃႇလွႆသုထဵပ်ႈ ၼၼ်ႉၵေႃႈ ႁွင်ႉဝႃႈ လွႆမျႃႉသပိတ်ႈၼႆႉၶႃႈၼေႃႈ။ ၵူၺ်းၵႃႈ တီႈၶႃႈယူႇယၢမ်းၽွင်းတေႃႈလဵဝ်ၼႆႉၵေႃႈ တေပဵၼ်တၢင်းၶဝ်ႈသူၼ်သတ်းၵဵင်းမႂ်ႇၼႆႉၶႃႈၼေႃႈ။ ဢၼ်လႆႈႁၼ်တၢင်းၼႃႈၼၼ်ႉၵေႃႈ တေပဵၼ်ၽၢႆႇၸဝ်ႈၼႃႈတီႈၶဝ် ပႂ်ႉတူတ်ႇ ပႂ်ႉၵူတ်ႇ လွင်ႈၵူဝ်မီး ပဵၼ်ၸိူင်ႉၼင်ႇဝႃႈ ၸိူဝ်ႉမႅင်းၶူဝ်ႊဝိတ်ႉ 19 ၼၼ်ႉၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၽွင်းယၢမ်းတေႃႈလဵဝ် ၵွပ်ႈပိူဝ်ႈမၼ်း ၸိူဝ်ႉမႅင်းၶူဝ်ႊဝိတ်ႉ 19 ၼၼ်ႉ ၽႄႈၼႆႉၶႃႈၼေႃႈ။ ပေႃးမၼ်းၽႄႈၵႂႃႇၵူႈတီႈၼၼ်ႉၶႃႈၼေႃႈ ၵေႃႈလႆႈမီး ႁႂ်ႈၸဝ်ႈၼႃႈတီႈၶဝ် လႆႈတူတ်ႇသွပ်ႇၼႆႉၶႃႈၼေႃႈ လႆႈတူတ်ႇ ပေႃးမိူဝ်ႈၶႃႈၶဝ်ႈၵႂႃႇတၢင်းၼႂ်းၼၼ်ႉၼႆႉၶႃႈၼေႃႈ ပေႃးမိူဝ်ႈၶႃႈၵႂႃႇလႄႇၼႂ်းသူၼ်သတ်းၼၼ်ႉၼႆႉၶႃႈ။ ဢေႃႈၶႃႈ ၵမ်းၼႆႉၵေႃႈ ႁဝ်းၶႃႈတေၵႂႃႇ ၶဝ်ႈၵႂႃႇသိုဝ်ႉဝႂ် တွၼ်ႈတႃႇတေၶဝ်ႈၵႂႃႇလႄႇၼႂ်းသူၼ်သတ်းၼႆႉၶႃႈၼေႃႈ။ ပီႈၼွင်ႉၶႃႈ မႃးတွၼ်ႈၶႃႈၶႃႈၼေႃႈ။ ၵမ်းၼႆႉၵေႃႈ ၶႃႈၶဝ်ႈၵႂႃႇ ၶဝ်ႈၵႂႃႇသိုဝ်ႉဝႂ်ၽၢၼ်ႇပၵ်းတူၶႃႈၼေႃႈ၊ ဝႂ်တႃႇတေၶဝ်ႈၵႂႃႇလႄႇၼႂ်းသူၼ်သတ်း လဵပ်ႈလွႆးယဝ်ႉၼႆၶႃႈ ၼႆၶႃႈၼေႃႈ။ ၼႆၶႃႈ ၼႆႉၵေႃႈတေပဵၼ်ဝႂ်သိုဝ်ႉၶဝ်ႈတူၺ်း လႄႇတူၺ်းၼႂ်းသူၼ်သတ်းၼႆၶႃႈၼေႃႈ။ ပီႈၼွင်ႉၶႃႈလႄႈ ဢၼ်ၼႆႉၵေႃႈတေပဵၼ် ပီႈၼွင်ႉတႆးၶႃႈ ပီႈၼွင်ႉထႆးၼႆၶႃႈၼေႃႈ၊ လၢႆလၢႆတီႈလၢႆလၢႆတၢင်းၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ပဵၼ်ဝၼ်းၶဝ်ႈဝႃႇၼႆလႄႈ ပဵၼ်ဝၼ်းယုတ်းၵၢၼ်ယုတ်းငၢၼ်းၵၼ်ၼၼ်ႉၶႃႈၼေႃႈ။ ဢွၼ်ၵၼ်မႃးလႄႇၼႂ်းသူၼ်သတ်းၼႆၶႃႈ။ ၵမ်းၼႆႉၵေႃႈ တေၶဝ်ႈၵႂႃႇလႄႇတူၺ်း တူၺ်းၼူၵ်ႉတူၺ်းၼူၼႆၶႃႈၼေႃႈ၊ တူၺ်းသိူဝ်တူၺ်းမႅဝ်းၶႃႈၼေႃႈ၊ တီႈၼႂ်းသူၼ်သတ်းၸွမ်းၵၼ်ၶႃႈၼေႃႈ။ ၶဝ်ႈမႃးၸွမ်းၶႃႈၶႃႈၼေႃႈ။ ဢၼ်ပီႈၼွင်ႉၶႃႈလႆႈႁၼ်ၼႆႉၵေႃႈ တေပဵၼ်ဢၶၢင်ၼႆၶႃႈၼေႃႈ။ ဢၶၢင်တူဝ်ယႂ်ႇၵႄႈၶႃႈၼႃႇ။ ပေႃးမိူဝ်ႈၶႃႈတႄႉ တူဝ်ယႂ်ႇၼႆၶႃႈၼေႃႈ။ ၼႆႉၵေႃႈ တေပဵၼ်ဢၶၢင်ၼႆၶႃႈၼေႃႈ။ ၶဝ်ႈမႃးလႄႇၵေႃႈ ဢွၼ်မႃးတူၺ်းဢၶၢင်ၵမ်းလဵဝ်ၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်မဵၼ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢၼ်မိူဝ်ႈၼႆႉ ပီႈၼွင်ႉၶႃႈ မႃးလႄႇသူၼ်သတ်းၼမ်တႄႉၼႆၶႃႈ။ မီးပီႈၼွင်ႉတႆး ပီႈၼွင်ႉထႆးၶႃႈၼေႃႈ မႃးလႄႇၼႆၶႃႈ။ ၼႆႉၵေႃႈတေပဵၼ်ၼူၵ်ႉၶဵဝ်ၼႆၶႃႈၼေႃႈ။ ၼူၵ်ႉၶဵဝ်ၵေႃႈ တူဝ်ယႂ်ႇလီၵႄႈၼႆၶႃႈ။ ဢၼ်ပီႈၼွင်ႉၶႃႈလႆႈႁၼ်ၼႆႉၵေႃႈ တေပဵၼ်ငူးၼမ်ႉၼႆၶႃႈၼေႃႈ။ ငူးၼမ်ႉၼႆၶႃႈ။ ပေႃးတၢင်းထႆးၶဝ်ဝႃႈ ႁိပ်ႉပူဝ်ႇ ၼႆၶႃႈၼေႃႈ။ ၵေႃႈ ယူႇၵႆၼႃႇၼႆၶႃႈၼေႃႈ၊ ၵေႃႈတီႈၸၼ်ဝႃႈၸၼ်ၸၼ်ၼႃႇၶႃႈ။ ၶႃႈ ၵမ်းၼႆႉၵေႃႈ တေၵႂႃႇတူၺ်းထႅင်ႈ တီႈၼိုင်ႈၼႆၶႃႈၼေႃႈ။ ဢေႃႈၶႃႈ ႁၼ်ၽွင်းယၢမ်းတေႃႈလဵဝ်ဝႃႈ တေပဵၼ်ပေႉၼႆၶႃႈၼေႃႈ၊ ပေႉၶႃႈၼေႃႈ ပေႉ။ ပေႉယဝ်ႉၵေႃႈမႃး ဢၼ်ၼႆႉပဵၼ်မႃႉလၢႆးၶႃႈၼေႃႈ၊ မႃႉလၢႆး မႃႉထိူၼ်ႇၼၼ်ႉၶႃႈၼေႃႈ။ ဢၼ်ၼၼ်ႉ တၢင်းပုၼ်ႉၵေႃႈ တေပဵၼ်ၵႆႇငူင်းၼႆၶႃႈၼေႃႈ။ ဢၼ်ၼႆႉ ၸၼ်ဝႃႈ ၸၼ်ၸၼ်ၶႃႈၼေႃႈ။ ၵႆႇငူင်း ယဝ်ႉၵေႃႈ တေၵႃႇလႃႇဢူၵ်ႇၼႆၶႃႈၼေႃႈ၊ မႃႉၶေႃးယၢဝ်းၼႆၶႃႈ။ တူၺ်းၼိုင်ႈတီႈၼိုင်ႈဢိတ်းၼႆၶႃႈၼေႃႈ။ ၵူမ်ႈၸွတ်ႇလီၶႃႈ။ ၼႆႉၶႃႈ ၵႆႇငူင်းၼႆၶႃႈၼေႃႈ။ ဢဝ်ၵႆႇတူၺ်းၸမ်ၸမ်ၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်တူဝ်းၶႃႈၼေႃႈ။ ပေႃးတၢင်းထႆးၶဝ်ႁွင်ႉဝႃႈ แกะ ၼႆၶႃႈၼေႃႈ။ ၼႆႉၵေႃႈ ပဵၼ်တူဝ်းၶႃႈ။ ဢၼ်ၼၼ်ႉ ယူႇတၢင်းပုၼ်ႉ ၸမ်ႉပဵၼ်ပေႉၼႆၶႃႈၼေႃႈ၊ ၶွၵ်ႈတၢင်းပုၼ်ႉၼႃႇၼေႃႈ။ ၵမ်းၼႆႉၶႃႈ တေၵႂႃႇတူၺ်းထႅင်ႈၼႆၶႃႈ၊ ထႅင်ႈတီႈၼႆၶႃႈၼေႃႈ။ ဢၼ်ပီႈၼွင်ႉၶႃႈႁၼ်ၼႆႉၵေႃႈ တေပဵၼ်သၢင်ႇသီႈၼႆၶႃႈ။ တၢင်းထႆးၶဝ်ဝႃႈ สิงโต ၼႆၶႃႈၼေႃႈ။ ၶႃႈတေၸၼ်ဝႃႈ ၸမ်ၸမ်ၶႃႈၼေႃႈ။ ဢၼ်ၼႆႉၵႆၼႃႇၶႃႈၼႃႇ၊ မၼ်းယူႇၵႆၼႃႇၼႆၶႃႈၼေႃႈ၊ ဢမ်ႇလႆႈၶႃႈၼေႃႈ၊ မၼ်းယူႇၸမ်ၵူၼ်းၼေႃႈ ၵမ်းတႄႉ ငၢပ်ႈပႃးၵူၼ်းၶႃႈၼေႃႈ။ ပိူၼ်ႈႁဵတ်းႁွင်ႈၵၼ်ဝႆႉၸိူင်ႉၼႆၶႃႈၼေႃႈ၊ ႁဵတ်းႁွင်ႈၵၼ်ဝႆႉၸိူင်ႉၼႆၶႃႈ၊ ႁဵတ်းႁွင်ႈႁႄႉဝႆႉၼႆၶႃႈၼေႃႈ။ ႁႂ်ႈမၼ်းတေမႃးၵျွၵ်ႉၶၢမ်ႈမႃးလႆႈၼၼ်ႉၶႃႈၼႃႇၼေႃႈ။ သၢင်ႇသီႈၼႆႉၵေႃႈၼႆႉ မီးတူဝ်လဵဝ်ၵူၺ်းၶႃႈ။ ဢၼ်ၼႆႉၵေႃႈ ပဵၼ်သၢင်ႇသီႈမိူၼ်ၵၼ်ၶႃႈၼေႃႈ။ ၵူၺ်းၵႃႈဝႃႈ ပဵၼ်တူဝ်မေးၶႃႈ သၢင်ႇသီႈၼႆႉၼႆၶႃႈၼေႃႈ။ ႁဝ်းတေၸမ်မႃးၸမ်ၸမ်ၶႃႈၼေႃႈ။ ၼႆႉၵေႃႈ ပဵၼ်သၢင်ႇသီႈမိူၼ်ၵၼ်ၶႃႈၼေႃႈ။ สิงโตหอม ยืนข้างบนนี่ดูได้เลย เออ ดูมาก นี่น้องเห็นสิงโตไหม ဢေႃႈၶႃႈ တၢင်းၼႆႉသမ်ႉပဵၼ်တၢင်းၶဝ်ႈၵႂႃႇတူၺ်း ပဵၼ်မီၼႆၶႃႈ မီပူးၶႃႈၼေႃႈ၊ တၢင်းတႆးႁွင်ႉမီပူးၶႃႈၼေႃႈ၊ တၢင်းထႆးတႄႉၶဝ်ဝႃႈ မီၽႅၼ်ႇလႃႉၼႆၶႃႈ၊ ၽႅၼ်ႇလႃႉၼႆၶႃႈၼေႃႈ ႁွင်ႉၼႆၶႃႈၼေႃႈ။ ပေႃးဝႃႈတေၶဝ်ႈၵႂႃႇတူၺ်းၵေႃႈ လႆႈသိုဝ်ႉဝႂ်ၶဝ်ႈၵႂႃႇထႅင်ႈၵမ်းၼႆၶႃႈၼေႃႈ။ ပေႃးတေၶဝ်ႈၵႂႃႇတူၺ်းတီႈ ၶဝ်ႈၵႂႃႇတူၺ်းမီပူးၼႆၶႃႈၼေႃႈ၊ မၼ်းၵေႃႈဝႃႈ မီၽႅၼ်ႇလႃႉၼႆၶႃႈၼေႃႈ။ ႁဝ်းၶႃႈတေၶဝ်ႈၵႂႃႇတူၺ်းၸွမ်းၵၼ်ၶႃႈၼေႃႈ။ ဢေႃႈၶႃႈ တေႃႈလဵဝ်ၵေႃႈ ၶႃႈသိုဝ်ႉမႃးယဝ်ႉၼႆၶႃႈၼေႃႈ ၼႆၶႃႈၼေႃႈ။ တွၼ်ႈတႃႇတေၶဝ်ႈၵႂႃႇတူၺ်း မီၼႆၶႃႈၼေႃႈ မီပူးၶႃႈ ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ဝႂ်သိုဝ်ႉၶဝ်ႈတူၺ်း မီပူး ဢမ်ႇၼၼ်ၵေႃႈဝႃႈ မီၽႅၼ်ႇလႃႉၶႃႈၼေႃႈ။ ႁဝ်းၶႃႈၶဝ်ႈတူၺ်းၸွမ်းၵၼ်ၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈပဵၼ်တၢင်းၶဝ်ႈ ၶဝ်ႈမႃးလႄႇတူၺ်းမီၼႆၶႃႈၼေႃႈ၊ မီပႅၼ်ႇလႃႉၶႃႈၼေႃႈ၊ ဢၼ်ၼႆႉၵေႃႈဝႃႈမီပူးၼႆၶႃႈၼေႃႈ။ ႁဝ်းၵေႃႈလႆႈၶဝ်ႈမႃးတူၺ်းၸွမ်းၵၼ်ၶႃႈၼေႃႈ၊ လႆႈပဵၼ်တၢင်းၶဝ်ႈၶႃႈၼေႃႈ။ ၼႆႉၵေႃႈ တေပဵၼ်တီႈပိူၼ်ႈတူၺ်းပႃၼႆၶႃႈၼေႃႈ၊ ၵူၺ်းၵႃႈဝႃႈ ပိူၼ်ႈပိုတ်ႇၼႆၶႃႈၼေႃႈ။ ၼႂ်းၸူင်ႈၶူဝ်ႇဝိတ်ႉၼႆႉ ပိူၼ်ႈပိုတ်ႇၼႆၶႃႈၼေႃႈ။ ဢေႃႈ ၶႂ်ႈၶဝ်ႈတူၺ်းပႃ တေၶဝ်ႈတူၺ်းတၢင်းၼႂ်းပုၼ်ႉၼႆၶႃႈၼေႃႈ။ ၵူၺ်းၵႃႈဝႃႈ ပိူၼ်ႈပိုတ်ႇၶႃႈၼေႃႈ။ ၵေႃႈလႆႈတူၺ်းဢဝ်ၶႃႈၼေႃႈ၊ တူၺ်းႁၢင်ႈၵေႃႈလႆႈၼႆၶႃႈ။ ဢၼ်ၼႆႉၶႃႈၼေႃႈ တေပဵၼ်ႁၢင်ႈ မီးႁၢင်ႈၸိူင်ႉၼႆၶႃႈၼေႃႈ။ ၼႆႉတႄႉ မိူဝ်ႈႁဝ်းတႄႉ ၶႃႈဢမ်ႇယၢမ်ႈႁၼ်ၶႃႈၼေႃႈ၊ မႃးႁၼ်မိူင်းထႆးၵူၺ်းၼႆၶႃႈ။ ၸိုဝ်ႈဝႃႈ တြႃးၽြူမ်ၼႆၶႃႈယဝ်ႉ။ ၸိုဝ်ႈႁွင်ႉဝႃႈ တြႃးၽြူမ်ၼႆၶႃႈ။ ၸိုဝ်ႈၵေႃႈႁွင်ႉယၢပ်ႇဢၼ်ၼႆႉၶႃႈၼေႃႈ။ တေႃႈလဵဝ်မၼ်းၼွၼ်းၼႆၶႃႈၼေႃႈ၊ ပိၵ်ႉၼႃႈပိၵ်ႉတႃမူတ်းယဝ်ႉၶႃႈ။ ႁဝ်းၵေႃႈတေၵႂႃႇတူၺ်းတၢင်းတီႈၵွၼ်ႇၶႃႈၼေႃႈ။ ဢေႃႈၶႃႈ ဢၼ်ႁၼ်ၼႆႉၵေႃႈတေပဵၼ် ဝူဝ်း ၵႂၢင် ဝႃႈ ပႄႉ ၸိူင်ႉၼၼ်ၼေႃႈ။ ပွႆႇယူႇၸွမ်းၵၼ်ၶႃႈ။ ၸိူင်ႉၼႆ ၶဝ်ႁဵတ်းၵၼ်ၶႃႈၼေႃႈ၊ ၶဝ်ၵိၼ်ယိူဝ်ႈၵူၺ်းၶႃႈလူးၼေႃႈ။ ဝူဝ်းၵႂၢင် ၼႆၶႃႈၼေႃႈ။ เสียงอะไรไม่รู้ดิ อยากดูเพนกวิน ဢၼ်ၼႆႉၵေႃႈ တေပဵၼ်တီႈယူႇတိူင်ႇၵၢင်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၸိုဝ်ႈဝႃႈတႄႉ ဢမ်ႇႁူႉၶႃႈၼေႃႈ။ ပေႃးတၢင်းထႆးတႄႉ ၶဝ်ဝႃႈ ဢူႇရၢင်ႇဢူႇတၢင်းၼႆၶႃႈၼေႃႈ။ ၵေႃႈၶဝ်ႈပႃးၼႂ်း ၶဝ်ႁွင်ႉဝႃႈ ဢီႇဝုၺ်းၼႆၶႃႈယဝ်ႉ ပေႃးၵႂၢမ်းတႆးၶႃႈၼေႃႈ။ မိူင်းႁဝ်းတႄႉၵေႃႈ ဢမ်ႇပေႃးသူႈႁၼ်ၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉတႄႉ ဢွၼ်ပီႈၼွင်ႉၶႃႈ မႃးတူၺ်းၵႆႇၼႆၶႃႈၼႃႈ။ ဢၼ်ၼႆႉပဵၼ်ၵႆႇထိူၼ်ႇၼႆၶႃႈၼေႃႈ၊ ဢမ်ႇၸႂ်ႈၵႆႇႁိူၼ်းၶႃႈၼေႃႈ။ မႃးယူႇၼႂ်းထိူၼ်ႇၵေႃႈ ပဵၼ်ၵႆႇထိူၼ်ႇၼႆၶႃႈၼေႃႈ၊ မႃးယူႇၼႂ်းဝၢၼ်ႈ မႃးပဵၼ်ၵႆႇႁိူၼ်းၵႆႇဝၢၼ်ႈၼႆၶႃႈၼေႃႈ။ ဢေႃႈၶႃႈ တူၺ်းၸွမ်းၵၼ်ၶႃႈၼေႃႈ။ ၵႆႇထိူၼ်ႇၼႆႉတႄႉၵေႃႈ ပိူၼ်ႈပၼ်ၶဝ်ႈမႃးတူၺ်းၼႂ်းၶွၵ်ႈၵမ်းလဵဝ်ၶႃႈၼႆႉ။ ဢမ်ႇႁဵတ်းၵူၼ်းၶႃႈၼေႃႈ၊ မီးၼူၵ်ႉလၢႆမဵဝ်းၶႃႈၼၼ်ႉၶႃႈ။ ဢၼ်ၼႆႉ တၢင်းၼႆႉ ႁၢင်ႈလီၼႃႇၶႃႈၼေႃႈ၊ ၶူၼ်ႁၢင်ႈလီၼႃႇၼႆၶႃႈ။ ၼႆၶႃႈ ႁၢင်ႈလီတႄႉတႄႉၼႆၶႃႈၼေႃႈ။ ၶဝ်ဝႃႈ ၵႆႇၽႃႉၼႆၶႃႈၼႆႉ။ မၼ်းၵိူင်းႁူ ဢီႈထွမ်ႇၼႆၶႃႈၼႆႉၼေႃႈ။ လၢတ်ႈတေႃႇၵၼ် ပွင်ႇၵႂၢမ်းၵၼ်ၵႂႃႇယဝ်ႉၼႆႉၼေႃႈ။ ဢၼ်တၢင်းပုၼ်ႉသမ်ႉ တေႃႇၵၼ်ၶႃႈၼႆႉ။ ၼႆႉၵေႃႈ ႁၢင်ႈလီၼႃႇၼႆၶႃႈၼေႃႈ။ ပဵၼ်ၼူၵ်ႉယၢင်ႇၵေႃႈ ဢမ်ႇႁူႉၶႃႈ။ ဢၼ်ၼႆႉ မၼ်းပဵၼ်ထႅင်ႈသီၼႆၶႃႈၼေႃႈ။ သီတေဢမ်ႇမိူၼ်ၵၼ်ၼႃႇ။ ႁဝ်းတေၸၼ်မႃးၸမ်ၸမ်ၶႃႈၼေႃႈ။ ၶဝ်ဝႃႈ ၵႆႇၽႃႉၼႆၶႃႈၼႆႉ။ บ้าเลย นี่เร็ว ဢၼ်ၼႆႉၵေႃႈပဵၼ်မီႇၽႅၼ်ႇလႃႉမိူၼ်ၵၼ်ၼႆၶႃႈၼေႃႈ။ ၼၼ်ႉၵေႃႈႁွင်ႉဝႃႈမီႇပူးၶႃႈ ၵေႃႈပဵၼ်သီၶွမ်ႇ ပဵၼ်သီလႅင်ၶႃႈ။ ၸၼ်မႃးၸမ်ၸမ်ၶႃႈၼေႃႈ။ တူင်ႇၶႂ်ႈဝူၼ်ႉမႅဝ်းဝႆႉၼႆႉၼႃႇ။ ဢေႃႈၶႃႈ ၼႆႉၵေႃႈပဵၼ်ၼူၵ်ႉၽႅၼ်ႇၵုၼ်ႇၼႆၶႃႈၼေႃႈ။ ၵေႃႈတၢင်းမိူင်းႁဝ်းတႄႉၵေႃႈ လူဝ်ႇႁွင်ႉဝႃႈ ၼူၵ်ႉယူႇၸွမ်းဝႂ်မူၺ်ၼႆၶႃႈၼေႃႈ။ ႁူႉၸၵ်းၸိုဝ်ႈၶႃႈၼေႃႈ။ တၢင်းထႆးႁွင်ႉဝႃႈ ၼူၵ်ႉၽႅၼ်ႇၵုၼ်ႇၼႆၶႃႈ။ ၵွႆးတူဝ်လႆႈၼႆၶႃႈၼေႃႈ။ တူဝ်ယႂ်ႇမဝ်လႆႈၶႃႈၼေႃႈ။ လွႆးၼမ်ႉလႆႈၼႆၶႃႈ ယူႇၼႂ်းၼမ်ႉလႆႈ။ ไม่ดี มาดูนี่ นี่ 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 ไม่รู้ทำอะไรเนี่ย จะลงแล้วนะ ၶႃႈ တေႃႈလဵဝ်ၵေႃႈ ၶႃႈမႃးယူႇဝႆႉတီႈတူၺ်းမိူင်းၵဵင်းမႆႇၼႆၶႃႈၼေႃႈ။ ပေႃးပဵၼ်တၢင်းတႆး ပေႃးပဵၼ်တၢင်းထႆးၵေႃႈ ၶဝ်တေႁွင်ႉဝႃႈ ၸူမ်းဝိဝ်းၼႆၶႃႈၼေႃႈ၊ ၸူမ်းဝိဝ်းမိူင်းၵဵင်းမႆႇၼႆၶႃႈ။ ၼႆၶႃႈ ဢၼ်ၼႆႉၵေႃႈတေပဵၼ် တၢင်းႁၢင်ႈလီၶွင်မိူင်းၵဵင်းမႆႇၼႆၶႃႈၼေႃႈ၊ ဝဵင်းၵဵင်းမႆႇ ၸိုင်ႈထႆးၼႆၶႃႈၼေႃႈ။ တေႃႈလဵဝ်ၵေႃႈ ၶႃႈယူႇဝႆႉၼႂ်းသူၼ်သတ်း လႄႈၵေႃႈ ထႆႇၼႆၶႃႈၼေႃႈ။ ၶႃႈတေၸၼ်မႃးၸမ်ၸမ်ၶႃႈ။ ၼႆၶႃႈၼေႃႈ၊ ၼႆႉၵေႃႈတေပဵၼ်တၢင်းႁၢင်ႈလီ ဝဵင်းၵဵင်းမႆႇ ၸိုင်ႈထႆးၼႆၶႃႈၼေႃႈ၊ တီႈပီႈၼွင်ႉတႆးၶႃႈ မႃးယူႇသၢင်ႈသဝ်းႁဵတ်းၵၢၼ်ၼၼ်ႉၶႃႈၼေႃႈ။ ဢေႃႈၶႃႈ ပေႃးၶႃႈမႃးထိုင်တီႈၼႆႈတႄႉၵေႃႈ တေထိုင်တၢင်းဢွၵ်ႇမိူဝ်းယဝ်ႉၼႆၶႃႈ။ ဢၼ်ပေႃးႁႂ်ႈတေၸေႉတႄႉ မၼ်းၵေႃႈဢမ်ႇၸေႉၼႆၶႃႈၼေႃႈ။ ၵွပ်ႈပိူဝ်ႈမၼ်းၵႂၢင်ႈၶႃႈၼႃႇၼေႃႈ။ ဝႃႈၵမ်းၼႆႉၶႃႈ တေဢွၵ်ႇမိူဝ်းယဝ်ႉၼႆၶႃႈၼေႃႈ။ ဢွၵ်ႇမိူဝ်းယဝ်ႉၵေႃႈ ပေႃးဝႃႈႁၼ်တူဝ်သတ်းထႅင်ႈၵေႃႈ ၶႃႈတေၵႂႃႇထႆႇထႅင်ႈၵမ်းၼႆၶႃႈ။ ၼႆႉၵေႃႈ ဢေႃႈၶႃႈ ၼႆႉၵေႃႈတေပဵၼ် ၶဝ်ႁွင်ႉဝႃႈ ပႄႉၼႆၶႃႈ ယူႇၼႆႉ ယူႇၸွမ်းၽႃၼႃႈၽႃၸိူင်ႉၼႆၶႃႈၼေႃႈ။ ဢမ်ႇၵူဝ်တူၵ်းၶႃႈၼေႃႈ။ မဵဝ်းပိူၼ်ႈယူႇဢႃႈၼေႃႈ ၵူႈတူၵ်းၶႃႈၼႃႇၼေႃႈ။ ဢေႃႈၶႃႈ ဢၼ်ပီႈၼွင်ႉၶႃႈ လႆႈႁၼ်ၼႆႉၵေႃႈ ဢၼ်ၼႆႉသမ်ႉတေပဵၼ်မီၼႆၶႃႈၼေႃႈ။ ဢၼ်ၼႆႉပဵၼ်ၼွၼ်းၼႆၶႃႈၼႃႇ။ ၶႃႈတေၸၼ်မႃးၸမ်ၸမ်တူၺ်းၼႆၶႃႈ။ ဢၼ်ၼၼ်ႉတႄႉၵေႃႈ ပဵၼ်ယၢင်ႇႁူႉၶႃႈၼေႃႈ ႁူႉၸၵ်းၸိုဝ်ႈၼႆၶႃႈ။ ဢေႃႈၶႃႈ ၼႆႉသမ်ႉပဵၼ်လိင်းၼႆၶႃႈၼေႃႈ၊ လိင်းတူဝ်လဵၵ်ႉတူဝ်လွၵ်ႉလႄႈၶႃႈ။ မႃးလႃႈ။ ဢေႃႈၶႃႈ ၼႆႉၵေႃႈတေပဵၼ်ၵွၼ်ႇၼႆၶႃႈ ယူႇၼႆႉၼေႃႈ။ ဢေႃႈၶႃႈ လၢတ်ႈၽိတ်းၵေႃႈ တေပဵၼ်ၵွၼ်ႇၶႃႈယူႇၼေႃႈ၊ ၵေႃႈတၢင်းတႆးၶႃႈၼႃႇၼေႃႈ။ တၢင်းၽၢႆႇထႆးၶဝ်ႁွင်ႉဝႃႈ ၼူၵ်ႉဢီမူးၼႆၼေႃႈ။ นี่ไง ผมมาตรงนี้ดีกว่า ၼႆႉသမ်ႉဝႃႈ တႄႉၵေႃႈ ဢမ်ႇႁူႉၵၼ်ၼႆဝႃႈ လိုမ်းၸိုဝ်ႈပႅတ်ႈၶႃႈၼေႃႈ။ ပဵၼ်သတ်းတီႈၼႆႈ ဢၼ်ၸေးလုၵ်ႈၼႆၼေႃႈ၊ ဢဝ်လုၵ်ႈသႂ်ႇၼႂ်းတွင်ႉၼႆၶႃႈၼႃႇ။ လိုမ်းၸိုဝ်ႈပႅတ်ႈၼႆၶႃႈၼေႃႈ၊ တၢင်းတႆးဝႃႈ တႄႉၵေႃႈ ပေႃးလိုမ်းယဝ်ႉၼႆ။ ဢၼ်ၼႆႉၵေႃႈ ပဵၼ်ၼူၵ်ႉၶေႃးယၢဝ်း၊ ၶေႃးၵေႃႈယၢဝ်း ၶႃၵေႃႈယၢဝ်းၼႆၶႃႈၼေႃႈ။ อย่าแหย่นะครับ นี่เหรอ กินให้มันเต็มมา เล่นได้ไหม ตรงนั้นอ่ะ ตัวไหน อยู่ตรงกลางเลย ႁဝ်းၶႃႈပၼ်ႇၵႂႃႇပၼ်ႇမႃးၵေႃႈ မႃးထိုင်တၢင်းၵဝ်ႇၶိုၼ်းယဝ်ႉၼႆၶႃႈၼေႃႈ။ ၵမ်းၼႆႉၵေႃႈ တေပဵၼ်တၢင်းဢွၵ်ႇမိူဝ်းယဝ်ႉၼႆၶႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ မီးပီႈၼွင်ႉႁဝ်းၶႃႈ လၢႆလၢႆတီႈလၢႆလၢႆတၢင်း မႃးလႄႇၵၼ်ၼမ်တႄႉတႄႉၼႆၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈ တေပဵၼ်သူၼ်သတ်းၵဵင်းမႆႇၼႆၶႃႈၼေႃႈ။ ၶႃႈၵေႃႈလႄႈ ဢွၼ်ၼေႃႈ ပီႈၼွင်ႉၶႃႈ ၵႂႃႇလႄႇၸွမ်းၵၼ် ၼႂ်းသူၼ်သတ်းၼႆႉၼႆၶႃႈၼေႃႈ။ ၵူၺ်းၵႃႈဝႃႈ မၼ်းမီးၼမ်ၼႃႇၶႃႈၼႃႇ၊ ပေႃးဝႃႈတႄႉတႄႉၵေႃႈ တူဝ်သတ်းၼႆႉ မီးၼမ်ၼႃႇၶႃႈ။ မီးၸိူင်ႉၼင်ႇ ၼူၵ်ႉယုင်းဝႃႈ ၸၢင်ႉဝႃႈ ငူးဝႃႈ တေလႆႈပႆႁၼ်ၶႃႈလူးၼေႃႈ။ မၼ်းတေမီးႁဵတ်းတီႈတီႈၼႆၶႃႈ။ ၵူၺ်းၵႃႈဝႃႈ ပေႃးၶႂ်ႈမၼ်းလီၸေးၸေးတႄႉၵေႃႈ မၼ်းၵေႃႈတွင်ႈလႆႈၸႂ်ႉၶၢဝ်းယၢမ်းတင်းဝၼ်းၶႃႈၼႃႇၼေႃႈ။ တေႃႈလဵဝ်ၵေႃႈ ပေႃးမီးဝၢႆးမူင်းပၢႆဢဝ်ၼႆၶႃႈ တေလႆႈဝၢႆး 2 မူင်းၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ် ႁဝ်းၶႃႈတေပွၵ်ႈမိူဝ်းယဝ်ႉၼႆၶႃႈၼေႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉၶႃႈၼေႃႈ တီႈၶဝ်ႈမႃးပၼ်ႁႅင်းတူၺ်းဝီႇတီႇဢူဝ်ႇၶႃႈ တီႈတၢင်းၶျွင်ႈယူႇထုပ်ႉ ၵဵဝ်ႇၸႂ်လႄႈ ပႃးတင်းတီႈတၢင်းၽဵတ်ႉၾဵတ်ႉပုၵ်ႉၶႃႈ တၢင်းႁူႉယူႇၼႂ်းမိုဝ်းႁဝ်းၼႆၶႃႈၼေႃႈ။ ၵမ်းလိုၼ်းသုတ်းၵေႃႈ ၽၢၵ်ႇတိတ်းတၢမ်း ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းဝႆႉဢိတ်းၼိုင်ႈၼႆၶႃႈ။ ပေႃးဝႃႈမီးၶၢဝ်ႇငၢဝ်းသင်သေမႃးၵေႃႈ တေဢဝ်မႃးမွၵ်ႇလၢတ်ႈၼႄပၼ်ၵၼ်ၼႆၶႃႈၼႃႇၼေႃႈ။ ၶၢဝ်ႇငၢဝ်းတၢင်းႁူႉတၢင်းႁၼ် ႁႂ်ႈပေႃးပဵၼ်ၽွၼ်းလီ ႁႂ်ႈပေႃးမီးတၢင်းသိူဝ်း တွၼ်ႈတႃႇပီႈၼွင်ႉၶႃႈ ၽူႈၶဝ်ႈမႃးပၼ်ႁႅင်းတူၺ်းဝီႇတီႇဢူဝ်ႇၶႃႈ တီႈတၢင်းၶျွင်ႈယူႇထုပ်ႉ ၵဵဝ်ႇၸႂ်ၼႆၶႃႈၼေႃႈ။ ဢိၵ်ႇပႃးတင်းတီႈတၢင်းၽဵတ်ႉၾဵတ်ႉပုၵ်ႉၶႃႈ တၢင်းႁူႉယူႇၼႂ်းမိုဝ်းႁဝ်းၼႆၶႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉၶႃႈ မႂ်ႇသုင်ၶႃႈ။